မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉ မႂ်ႇသုင်ၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ယႂ်ႇယႂ်ႇၼမ်ၼမ် ၵူႈၵေႃႉသေၵမ်းၶႃႈၼေႃႈ။ မိူဝ်ႈၼႆႉ ပၢတ်ႈၼႆႉၵေႃႈ ႁဝ်းၶႃႈလွတ်ႈၽေး ၵူႈၸိူဝ်ႉၵူႈမဵဝ်း ယူႇလီၵိၼ်ဝၢၼ် လႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းၸုမ်း ၼႂ်းဢွၼ်ႇလၢႆး ၵျေးၸူးၽြႃးပဵၼ်ၸဝ်ႈယႂ်ႇတႄႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ်သိုပ်ႇလႄႈ ႁဵၼ်းဢဝ် သွၼ်ဢဝ် ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ မီးဝႆႉၸိူင်ႉႁိုဝ် ပုၼ်ႈတႃႇႁဝ်းၶႃႈၼေႃႈ။ ၼင်ႇႁိုဝ် ဢဵၼ်ႁႅင်းဝိၺိၺ်ႇႁဝ်းၶႃႈ ပေႃးလႆႈယႂ်ႇမႃး တၢင်းႁဝ်းၶႃႈ သၢၵ်ႈလိပ်းၵႂႃႇ မိူဝ်းၼႃႈၼၼ်ႉၼေႃႈ ႁဝ်းၶႃႈထုၵ်ႇလီ သၢၵ်ႈၵပ်းၽြႃးပဵၼ်ၸဝ်ႈ သၢၵ်ႈလိပ်းၵႂႃႇၸိူင်ႉႁိုဝ် ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ႁဵၼ်းၼၼ်ႉ သွၼ်ဢဝ်ဢိတ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈသူးတွင်း သၢၵ်ႈၵပ်းၽြႃးပဵၼ်ၸဝ်ႈၵမ်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ႁဝ်းၶႃႈယုၵ်ႉယွင်ႈယွင်ႈယေႃး တၢင်ႇၵျေးၸူးၸဝ်ႈႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈလႆႈၶႃႈ။ ဢူဝ်း ၽြႃးပဵၼ်ၸဝ်ႈ ပေႃႈထႃႇဝရႃႉၽြႃးတီႈၶႃႈ တွၼ်ႈလဵဝ်ၼႆႉ ၸဝ်ႈၶႃႈ ၶႅၼ်းတေႃႈ ဢိတ်းလူႇႁဝ်းၶႃႈ ပၼ်တၢင်းလီမင်ႇၵလႃႇ တီႈႁဝ်းၶႃႈၵူႈၵေႃႉ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈၶႃႈ သွၼ်လေႃးပိၵ်ႉသိၵ်ႉပၼ်တီႈႁဝ်းၶႃႈလႄႈ မႄးႁႅၼ်းႁူဝ်ၸႂ်ႁဝ်းၶႃႈၵူႈၵေႃႉ ႁႂ်ႈလႆႈထွမ်ႇလႆႈငိၼ်း ၵႃႈႁႂ်ႈလႆႈႁပ်ႉဢဝ် ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈလႄႈ ၼင်ႇႁိုဝ်တေလႆႈသၢၵ်ႈလိပ်းၵႂႃႇ ၸိူဝ်းၼင်ႇဢလူဝ်ႇတေႃႇၸဝ်ႈၶႃႈမီးၼၼ်ႉ ၸဝ်ႈၶႃႈၶႅၼ်းတေႃႈ ဢိတ်းလူၸွႆႈထႅမ်သေၵမ်းၶႃႈ။ သၢၵ်ႈၵပ်းဢၢပ်ႈဝၢင်းၼႂ်းမိုဝ်းၸဝ်ႈၶႃႈ ၼႂ်းၼႃႇမၸိုဝ်ႈသဵင် ၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မိူဝ်ႈၼႆႉ ဢၼ်ႁဝ်းၶႃႈတေလႆႈႁဵၼ်းၼေႃႈ တေလႆႈထွမ်ႇဢဝ် ၼုၵ်ႈၵပၢတ်ႈၸဝ်ႈ ဢၼ်ႁဝ်းၶႃႈတေလႆႈသွၼ်ဢဝ်ၼၼ်ႉ ပဵၼ်လွင်ႈဢၼ်ဝႃႈ တၢင်းဢၼ်သၢၵ်ႈၵပ်း ဢၢပ်ႈဝၢင်းပၼ်ၽြႃးပဵၼ်ၸဝ်ႈၼေႃႈ။ ၶေႃႈၵႂၢမ်းၼႆႉ မၼ်းလမ်ႇလွင်ႈၼႃႇတႄႉၶႃႈၼေႃႈ ဢယေးယႂ်ႇၼႃႇ ပုၼ်ႈၸူဝ်ႈတႃႇဢသၢၵ်ႈႁဝ်းၶႃႈ။ တၢင်းဢၼ်သၢၵ်ႈၵပ်း ဢၢပ်ႈဝၢင်းပၼ်ၽြႃးပဵၼ်ၸဝ်ႈ ႁဝ်းၶႃႈပဵၼ်ၵူၼ်းယုမ်ႇမၢတ်ႈ ၸဝ်ႈယေႇသု ပဵၼ်တပႄးၸဝ်ႈယေႇသုယဝ်ႉၼၼ်ႉၸိုင် ႁဝ်းၶႃႈတေလႆႈပဵၼ်ၵေႃႉဢၼ် ဢဝ်တင်းတူဝ်ၸႂ်ဢသၢၵ်ႈႁဝ်းၶႃႈ ပေႃးဝႃႈႁဝ်းၶႃႈၼေႃႈ ဢၢပ်ႈပၼ်သၢၵ်ႈၵပ်း ဝၢင်းပၼ်တီႈၽြႃးပဵၼ်ၸဝ်ႈ ၸွမ်းဢလူဝ်ႇမၼ်းၸဝ်ႈ ပဵၼ်ႁိုဝ်မႃးၵေႃႈ ႁဝ်းၶႃႈလူဝ်ႇထွမ်ႇဢဝ်ၸွမ်းဢလူဝ်ႇၽြႃး ဢၼ်ၼႆႉဢယေးယႂ်ႇ။ ၵွပ်ႈပိူဝ်ႈသင်ၼႆ ႁဝ်းၶႃႈ ပေႃးႁဵၼ်းတူၺ်းၼႂ်းၵျၢမ်းလိၵ်ႈၼႆႉ ႁဝ်းၶႃႈတေလႆႈႁၼ်လွင်ႈဢၼ်ဝႃႈ တပႄးၸဝ်ႈယေႇသုၶဝ် တင်းသဵင်ႈတင်းမူတ်းၶႃႈ ၶဝ်ဢၢပ်ႈဝၢင်းပၼ်ၽြႃးပဵၼ်ၸဝ်ႈလႄႈ ၶဝ်ၸွမ်းၶႃႈၼေႃႈ။ ႁဝ်းၶႃႈလႆႈႁဵၼ်းမႃးယဝ်ႉၼေႃႈ ၶဝ်ဢၢပ်ႈဝၢင်းတင်းသဵင်ႈတင်းမူတ်းလႄႈ ၸွမ်းၸဝ်ႈယေႇသုၶႃႈၼေႃႈ။ ပၼ်တင်းသဵင်ႈတင်းမူတ်း ပေႃးဝႃႈၶဝ် ၵၢၼ်ငၢၼ်းၶဝ် ၶွင်ၶူဝ်းဢုတ်ႉၸႃႇ ပိတ်ႉၸိင်းငိုၼ်းၶမ်းၶဝ်ၼေႃႈ တင်းသဵင်ႈတင်းမူတ်း ဢၢပ်ႈဝၢင်းပၼ်ၽြႃးပဵၼ်ၸဝ်ႈလႄႈ ၸွမ်းၶႃႈ။ ႁဝ်းၶႃႈႁူႉ တေႃႈလဵဝ်မိူဝ်ႈၼႆႉ ႁဝ်းၶႃႈသွၼ်ဢဝ် ႁဝ်းၶႃႈၸိူဝ်းၼႆႉ ႁဝ်းၶႃႈဝႃႈ ႁဝ်းၶႃႈပဵၼ်တပႄးၸဝ်ႈယေႇသုယဝ်ႉ ႁဝ်းၶႃႈတေလႆႈဢၢပ်ႈဝၢင်း ႁဝ်းၶႃႈတေလႆႈသၢၵ်ႈၵပ်းပၼ်ၽြႃးပဵၼ်ၸဝ်ႈ။ ႁဝ်းၶႃႈၸိူဝ်း တေႃႈလဵဝ်ၼႆႉ ႁဝ်းၶႃႈဝႃႈ ႁဝ်းၶႃႈပဵၼ်ၽူႈပွင်ၵၢၼ်ၽြႃးပဵၼ်ၸဝ်ႈ တေႃႇၽူႈပွင်ၵၢၼ်ဢမူႉၸဝ်ႈယေႇသု ဢမူႉတေႃႇသဝ်ႇမျႃး ၼႆဝႃႈ မၢၼ်ႈၶဝ် ဢမူႉတေႃႇသဝ်ႇမျႃး။ ႁဝ်းၶႃႈၸိူဝ်းၼႆႉပဵၼ်ၵူၼ်းမၼ်း ၵူၼ်းဢၼ်ႁဵတ်းၵၢၼ်ၽြႃးပဵၼ်ၸဝ်ႈ ႁဝ်းၶႃႈတေလႆႈမီးတၢင်းဢၼ်သၢၵ်ႈၵပ်းဢၢပ်ႈဝၢင်းပၼ်ၽြႃးပဵၼ်ၸဝ်ႈ။ ဢၼ်ၼႆႉဢယေးယႂ်ႇသေပိူၼ်ႈၶႃႈ ၼႂ်းၸူဝ်ႈတႃႇဢသၢၵ်ႈၼႆႉၼေႃႈ။ ပေႃးၶႃႈပႂ်ႉတူၺ်းၵၼ်ၼႂ်းၵျၢမ်းၸဝ်ႈလုၵႃႇ မၢႆ 22 ၶေႃႈ 19 တေႃႇ 21 ၼေႃႈ ႁဝ်းၶႃႈတေလႆႈႁၼ်ၵမ်းၶႃႈၼေႃႈ။ ဢူဝ်ႇၶေႇ ပေႃးၶႃႈပႂ်ႉတူၺ်းၵၼ်ၼႂ်းၵျၢမ်းၸဝ်ႈလုၵႃႇ မၢႆ 22 ၶေႃႈ 19 တေႃႇ 21 ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၶဝ်ႈမုၼ်းၼႆႉ ၸၢမ်းပဵၼ်တူဝ်ၵဝ် ဢၼ်ၸုၼ်ႉပႅတ်ႈပုၼ်ႈသူ။ ၵွၵ်းၼႆႉ ၸၢမ်းပဵၼ်ပတိၺၢၼ်ႇတြႃးဢၼ်မႂ်ႇ ဢၼ်တႄႇယူႇၼႂ်းလိူတ်ႈၵဝ် ဢၼ်သွၼ်းလေႃႇပုၼ်ႈသူၶႃႈ ၼႆၶႃႈ။ ၼႆႉပဵၼ်ၸဝ်ႈယေႇသုၶႃႈ။ ၸဝ်ႈယေႇသုလၢတ်ႈဝႆႉၶႃႈ။ ၸဝ်ႈယေႇသုလၢတ်ႈဝႆႉၸိူင်ႉႁိုဝ် မၼ်းၸဝ်ႈဝႃႈၼေႃႈ ၶဝ်ႈမုၼ်းဢၼ်ဝႃႈတူဝ်မၼ်းၸဝ်ႈ ဢၼ်ၼၼ်ႉထိုင်ပဵၼ်တၢင်းဢၼ်ၸုၼ်ႉပႅတ်ႈပုၼ်ႈသူၶႃႈဝႃႈ။ သမ်ႉထႅင်ႈ ၵွၵ်းဢၼ်ဝႃႈလိူတ်ႈၸဝ်ႈယေႇသုၼၼ်ႉ ၸဝ်ႈယေႇသုမၼ်းၸဝ်ႈဝႃႈ လိူတ်ႈမၼ်းၸဝ်ႈၼၼ်ႉ ပဵၼ်တၢင်းဢၼ်သွၼ်းလေႃႇပုၼ်ႈသူၶႃႈလႄႈ။ ၶေႃႈၵႂၢမ်းၼႆႉၶႃႈ ၶဝ်ႈမုၼ်းၸုၼ်ႉပႅတ်ႈပုၼ်ႈသူ ၵွၵ်းသွၼ်းလေႃႇပုၼ်ႈသူ။ ဢၼ်ၼႆႉၶႃႈ ႁဝ်းၵေႃႈလႆႈႁၼ်ၸဝ်ႈယေႇသုၼႆႉ သၢၵ်ႈၵပ်းဢၢပ်ႈဝၢင်းၼေႃႈ တူဝ်မၼ်းၸဝ်ႈ လိူတ်ႈမၼ်းၸဝ်ႈ တီႈပေႃႈၽြႃးပဵၼ်ၸဝ်ႈ ပုၼ်ႈႁဝ်းၶႃႈ။ ဢၼ်ၼႆႉႁဝ်းၶႃႈဢွၼ်ၵၼ်သွၼ်ဢဝ်ဢွၼ်တၢင်းသုတ်း ၸဝ်ႈယေႇသုပဵၼ်ၸဝ်ႈ ပဵၼ်ၽြႃးၸဝ်ႈၵႄႇၶျွတ်ႈ ဢၼ်ၸုၼ်ႉပႅတ်ႈတူဝ်ၸဝ်ႈၵဝ်ႇၼေႃႈ ၸုၼ်ႉပႅတ်ႈလိူတ်ႈၸဝ်ႈၵဝ်ႇ ပုၼ်ႈႁဝ်းၶႃႈ ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈလႆႈႁူႉ သမ်ႉထႅင်ႈ ၼႂ်းလိၵ်ႈဢွင်ႇဝႃႈ တၵ်ႉၵေႃးရိၼ်ႇထု ၽိုၼ်တုတိယ မၢႆ 8 ၶေႃႈ 9 ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၸဝ်ႈယေႇသုၶရိၸ်ႈ ဢၼ်မၼ်းၸဝ်ႈမီးၵျေးၸူးယႂ်ႇသေၵေႃႈ ၶၢမ်ႇတၢင်းၽၢၼ်ပုၼ်ႈသူ။ ၸဝ်ႈယေႇသုပဵၼ်ၸဝ်ႈပဵၼ်ၽြႃးၶႃႈ မီးၵျေးၸူးၼိူဝ်မိူင်းၵၢင်ႁၢဝ်ၶႃႈ ၵူၺ်းၵႃႈ ၸုၼ်ႉပႅတ်ႈတင်းသဵင်ႈတင်းမူတ်းလႄႈ ၸႂ်ႉလူင်းမႃးမိူင်းၵူၼ်းႁဝ်းၶႃႈ မႃးၶၢမ်ႇတၢင်းၽၢၼ်ပုၼ်ႈႁဝ်း။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ သွၼ်ဢဝ်ၶႃႈ။ ႁဝ်းၶႃႈပဵၼ်တပႄးၸဝ်ႈယေႇသု ၼင်ႇႁိုဝ်တေမိူၼ်ၸိူင်ႉၼင်ႇၸဝ်ႈယေႇသု ႁဝ်းၶႃႈတေလႆႈသွၼ်ဢဝ်ၼေႃႈ။ မၼ်းၸဝ်ႈၸုၼ်ႉတင်းသဵင်ႈတင်းမူတ်းလႄႈ မႃးၶၢမ်ႇ တၢင်းၽၢၼ် တၢင်းယၢၵ်ႈ တၢင်းၽၢၼ် တၢင်းၸဵပ်း တၢင်းသႅပ်ႇ တုၵ်ႉၶသင်လႄႈ ၸုၼ်ႉတူဝ်ၸႂ်ဢသၢၵ်ႈမၼ်းၸဝ်ႈပုၼ်ႈႁဝ်း။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းၶႃႈၼေႃႈ။ ၸွမ်းထႅင်ႈ တီႈလိၵ်ႈဢေႃးဝႃႇတ ယူႇမၢႆ 12 ၶေႃႈ 1 တေႃႇ 2 ၶႃႈတေလႆႈႁၼ် ပီႈၼွင်ႉၶဝ်ဢိူၺ်း ထွၵ်ႈလူၺ်ႈၵရုၼႃႇၽြႃးပဵၼ်ၸဝ်ႈသေလႄႈ ၵဝ်တိုၵ်းယူင်းသူ ၼင်ႇႁိုဝ်သူတၵ်းႁဵတ်းတၢင်းဢၼ် ဢဝ်တူဝ်ၶိင်းသူ သၢၵ်ႈၵၢပ်ႈၵႃႈတီႈၽြႃးပဵၼ်ၸဝ်ႈ ၸိူဝ်ႉၼင်ႇယိတ်ႉဢၼ်ပုၵ်ႈၸေႃႇ ဢၼ်ဢသၢၵ်ႈလိပ်းမူတ်းၸၢင်ႇ ထုၵ်ႇၸႂ်ၽြႃးပဵၼ်ၸဝ်ႈၼၼ်ႉဢေႃႈ။ ၼႆႉပဵၼ်ဝၢတ်ႈဢၼ်ၸၢပ်ႈသႅင်ႇၵၼ်တင်းဝိၺိၺ်ႇဢေႃႈ။ ယႃႇပေၸပ်းၸွမ်းပုင်ႇႁၢင်လေႃးၵီႇ ၶိုၼ်းဝူၼ်ႉမႄးႁူဝ်ၸႂ်လႄႈ လႅၵ်ႈလၢႆႈၶၢႆႉပုတ်ႈသေၵမ်း ဝႃႈၼႆၶႃႈ။ ၼႆႉပဵၼ်ၶေႃႈၵႂၢမ်းၸဝ်ႈပေႃးလု တမၢၼ်ႇၸဝ်ႈ ၸဝ်ႈပေႃးလု သမ်ႉသင်ႇသွၼ်သုင်းမႃးႁဝ်းၶႃႈ ပၼ်သတိႁဝ်းၶႃႈ။ မၼ်းၸဝ်ႈဝႃႈ တိုၵ်းယူင်းႁဝ်းၶႃႈဝႃႈ ပီႈၼွင်ႉၶဝ်ဢိူၺ်းဝႃႈ ၼေႃႈ ႁဝ်းၶႃႈတေလႆႈဢဝ်တူဝ်ၶိင်းႁဝ်းၶႃႈၼႆႉ သၢၵ်ႈၵၢပ်ႈၵႃႈတီႈၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇ ယိတ်ႉဢၼ်ပုၵ်ႈၸေႃႇ ဢဝ်တူဝ်ႁဝ်းၶႃႈသၢၵ်ႈၵၢပ်ႈ တူဝ်ၶိင်းသၢၵ်ႈၵၢပ်ႈ မိူၼ်ၸိူင်ႉၼင်ႇ ယိတ်ႉဢၼ်ပုၵ်ႈၸေႃႇ။ ယိတ်ႉဢၼ်ဝႃႈၼၼ်ႉ ႁဝ်းၶႃႈႁူႉၵူႈၵေႃႉ။ ယိတ်ႉဢၼ်ပုၵ်ႈၸေႃႇၽြႃးပဵၼ်ၸဝ်ႈၼၼ်ႉ ၶိုၼ်းဢဝ်ၶိုၼ်းဢမ်ႇလႆႈၶႃႈ ပီႈၼွင်ႉၶဝ်။ ယိတ်ႉဢၼ်ပုၵ်ႈၸေႃႇပၼ်ၽြႃးပဵၼ်ၸဝ်ႈၼၼ်ႉ ၶိုၼ်းဢဝ်ၶိုၼ်းဢမ်ႇလႆႈၶႃႈ။ ယိတ်ႉဢၼ်ပုၵ်ႈၸေႃႇၼၼ်ႉ တေလႆႈဢဝ်ၾႆးတုတ်ႇပႅတ်ႈသေလႄႈ ပုၵ်ႈၸေႃႇပၼ်ၽြႃး ဢမ်ႇဢဝ်ၶိုၼ်းလႆႈၶႃႈ။ မိူၼ်ၸိူင်ႉၼၼ်ၶႃႈဝႃႈ ႁဝ်းၶႃႈၸိူဝ်းၼႆႉ တေလႆႈဢဝ်တူဝ်ၶိင်းႁဝ်းၶႃႈ ၼေႃႈ သၢၵ်ႈၵၢပ်ႈၵႃႈတီႈၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇ ယိတ်ႉဢၼ်ပုၵ်ႈၸေႃႇတီႈၽြႃး။ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ သမ်ႉထႅင်ႈ ၼေႃႈ ယႃႇပေၸွမ်းပုင်ႇႁၢင်လေႃးၵီႇၶႃႈဝႃႈ။ ႁဝ်းၶႃႈသွၼ်မႃးၶႃႈယဝ်ႉ ပုင်ႇႁၢင်လေႃးၵီႇတင်း ၼေႃႈ ပုင်ႇႁၢင်ဝိၺိၺ်ႇ မၼ်းမိူၼ်ၶႃႈၼေႃႈ။ ၸူဝ်ႈတႃႇဢသၢၵ်ႈဢၼ်ၸပ်းၸွမ်းလူၺ်ႈပုင်ႇလေႃးၵီႇၼၼ်ႉ ႁဝ်းၶႃႈတေလႆႈၸုၼ်ႉဝႃႈ ၸုၼ်ႉပႅတ်ႈပုင်ႇႁၢင်လေႃးၵီႇသေလႄႈ တေလႆႈလႅၵ်ႈလၢႆႈၶၢႆႉပုတ်ႈၶႃႈဝႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ဢွၼ်တၢင်းႁဝ်းၶႃႈ ပႆႇယုမ်ႇမၢတ်ႈၸဝ်ႈယေႇသု ဢမ်ႇပႆႇႁပ်ႉပႆႇဢဝ် ပႆႇၶၢမ်ႇတၢင်းၸူမ်းမင်ႇၵလႃႇ ႁဝ်းၶႃႈ ပႆႇပဵၼ်တပႄးၸဝ်ႈယေႇသုၼၼ်ႉၸိုင် ႁဝ်းၶႃႈမီးပုင်ႇႁၢင်လေႃးၵီႇဢၼ်ၵဝ်ႇ။ ၵူၺ်းၵႃႈ ဝၢႆးသေႁဝ်းၶႃႈယုမ်ႇမၢတ်ႈႁပ်ႉဢဝ်ယဝ်ႉ ၶၢမ်ႇမင်ႇၵလႃႇ ပပ်ႉတိၸမ်ႇယဝ်ႉ ၼေႃႈ ပဵၼ်ၵူၼ်းဢၼ်ၵိူတ်ႇမႂ်ႇၼႂ်းၸဝ်ႈယေႇသုယဝ်ႉ ပဵၼ်တပႄးၸဝ်ႈယေႇသုယဝ်ႉ ဢၼ်ၼၼ်ႉၸိုင် ႁဝ်းၶႃႈတေလႆႈလႅၵ်ႈလၢႆႈၶၢႆႉပုတ်ႈ လႅၵ်ႈလၢႆႈၶဝ်ၶၢႆႉပုတ်ႈ တေလႆႈမႃးၸပ်းၸူးတီႈၸဝ်ႈယေႇသု ပဵၼ်ၵူၼ်းမႂ်ႇမႂ်ႇ ပဵၼ်ၵူၼ်းဢၼ်ၵိူတ်ႇမႂ်ႇၼႂ်းၸဝ်ႈယေႇသုၶႃႈ။ ႁဝ်းၶႃႈလူဝ်ႇ ၵေႃႉဢၼ်ပဵၼ်တပႄးၸဝ်ႈၼၼ်ႉ ၸဝ်ႈယေႇသုၼၼ်ႉၸိုင် တေလႆႈပဵၼ်ၵူၼ်းဢၼ်ၵိူတ်ႇမႂ်ႇၼႂ်းၸဝ်ႈယေႇသုၶႃႈ ပီႈၼွင်ႉၶဝ်။ သမ်ႉထႅင်ႈ လိၵ်ႈဢေႃးဝႃႇတ ရူဝ်းမႃႇ မၢႆ 9 ၶေႃႈ 3 ၼင်ႇႁိုဝ်တၵ်းပဵၼ်ပုၼ်ႈပီႈၼွင်ႉၵဝ် ၸိူဝ်ႉၶိူဝ်းၵဝ် ဢၼ်ပဵၼ်ၵူၼ်းမဵဝ်းဢိသရေးၸိူဝ်းၼၼ်ႉၸိုင် ၵဝ်ႁတ်းၶၢမ်ႇတၢင်းဢၼ်ၽၢတ်ႇယၢၼ်ၵၼ်တင်းၸဝ်ႈၶရိၸ်ႈလႄႈ ၶၢမ်ႇတၢင်းဢၼ်ၵိၼ်ဝႃႈယူႇဢေႃႈ။ ပီႈၼွင်ႉၶဝ် ၼႆႉပဵၼ်ၶေႃႈၵႂၢမ်းၸဝ်ႈပေႃးလုၶႃႈ။ မၼ်းၸဝ်ႈႁၵ်ႉၸိူဝ်ႉၶိူဝ်းမၼ်းထၢၼ်ႇႁိုဝ် ဢၼ်ဝႃႈၼၼ်ႉၶႃႈ။ မၼ်းလၢတ်ႈဝႆႉၸိူင်ႉၼႆၼေႃႈ။ ၸဝ်ႈပေႃးလု မၼ်းႁၵ်ႉၸိူဝ်ႉၶိူဝ်းမၼ်းထၢၼ်ႇႁိုဝ် မၼ်းဝႃႈ ပုၼ်ႈပီႈၼွင်ႉၵဝ် ပုၼ်ႈပီႈၼွင်ႉၵဝ် ပုၼ်ႈၸိူဝ်ႉၶိူဝ်းၵဝ် ဢၼ်ပဵၼ်ၵူၼ်းမဵဝ်းဢိသရေးၸိူဝ်းၼၼ်ႉ ၼေႃႈ ၵဝ်ႁတ်းၶၢမ်ႇဝႃႈ မၼ်းႁတ်းၶၢမ်ႇ တၢင်းဢၼ်ၽၢတ်ႇယၢၼ်ၵၼ်တင်းၸဝ်ႈၶရိၸ်ႈ မၼ်းၶႂ်ႈဝႃႈပွင်ႇသင်။ ၵဝ်ႁတ်းၶၢမ်ႇဝႃႈ ၵဝ်ႁတ်းၶၢမ်ႇသုမ်းၸဝ်ႈယေႇသုဢႃႈ ပုၼ်ႈတႃႇတေႁႂ်ႈၵူၼ်းမဵဝ်းဢိသရေး ဢၼ်ပဵၼ်ၸိူဝ်ႉၶိူဝ်းမၼ်း တေႁူႉၸၵ်းၸဝ်ႈယေႇသု တေႁပ်ႉတေၶၢမ်ႇတေဢဝ်ၸဝ်ႈယေႇသုၼၼ်ႉၸိုင် မၼ်းၶၢမ်ႇသုမ်းၸဝ်ႈယေႇသုဢႃႈ။ ဢၼ်ၼႆႉၶႃႈ မၼ်းၶႂ်ႈဝႃႈၸိူင်ႉၼၼ်ၶႃႈ ပီႈၼွင်ႉၶဝ်။ တူၺ်းၶႃႈလူး ပုၼ်ႈၸိူဝ်ႉၶိူဝ်းမၼ်း ပုၼ်ႈၵူၼ်းမၼ်း မၼ်းတေၶၢမ်ႇသုမ်းတူဝ်မၼ်း ၸႂ်မၼ်း ႁႂ်ႈပေႃးလႆႈၶဝ်။ ႁဝ်းၶႃႈတေဝႃႈၸိူင်ႉႁိုဝ် ႁဝ်းၶႃႈတႆးၵမ်းၼႆႉ ႁဝ်းၶႃႈၶိုၼ်းဢဝ်ၽၢႆႇတႆးႁဝ်းတူၺ်းၼႃႇ ပေႃးဝႃႈ ပုၼ်ႈၸိူဝ်ႉၶိူဝ်းၵဝ် ပုၼ်ႈၵူၼ်းမဵဝ်းတႆးၵဝ် ၼင်ႇႁိုဝ်တႆးၸိူဝ်းၼၼ်ႉ ပေႃးတေလႆႈၶၢမ်ႇတၢင်းဢၼ် ၵေႇသေႇၶျွတ်ႈဢဝ်ၼၼ်ႉၸိုင် ၵဝ်တၵ်းႁတ်းၶၢမ်ႇ ၽၢတ်ႇယၢၼ်ၵၼ်တင်းၸဝ်ႈယေႇသု ၵဝ်တၵ်းႁတ်းၶၢမ်ႇတၢင်းဢၼ်ၵိၼ်ဝႃႈ ႁဝ်းၶႃႈတေဝႃႈလႆႈ ႁဝ်းၶႃႈလူဝ်ႇသွၼ်ဢဝ် ႁဝ်းၶႃႈလူဝ်ႇႁတ်းဝႃႈလႆႈ ၵဝ်ၶႂ်ႈပဵၼ်သင် ပဵၼ်သင် ပေႃးဝႃႈၵဝ် ၼေႃႈ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ဝႃႈ ပိူၼ်ႈၶႂ်ႈသႄႉၸိူင်ႉႁိုဝ်သႄႉ ပိူၼ်ႈၶႂ်ႈၵိၼ်ဝႃႈၸိူင်ႉႁိုဝ်ၵိၼ်ဝႃႈ ၼေႃႈ ပိူၼ်ႈၶႂ်ႈႁဵတ်းသင်ၵေႃႈလီ ၼင်ႇႁိုဝ်ပီႈၼွင်ႉၵဝ် ၸိူဝ်ႉၶိူဝ်းၵဝ် ဢမဵဝ်းတႆးၵဝ် ၼေႃႈ တေလႆႈတၢင်းၵေႇၶျွတ်ႈၼၼ်ႉၸိုင် ၵဝ်တေၶၢမ်ႇၸုတ်ႈ ၶၢမ်ႇသုမ်း ဢၼ်ၼႆႉဢႃႈ ႁဝ်းၶႃႈတေလႆႈႁတ်းႁၢၼ်မိူၼ်ၸဝ်ႈပေႃးလုဢႃႈ။ ၸဝ်ႈပေႃးလုႁတ်းႁၢၼ်ၼႃႇ ၼေႃႈ ၵဝ်ႁတ်းၶၢမ်ႇဝႃႈ ၵဝ်ႁတ်းၶၢမ်ႇတၢင်းဢၼ်ၽၢတ်ႇယၢၼ်တၢင်းၸဝ်ႈယေႇသု ၵဝ်ႁတ်းၶၢမ်ႇသုမ်းၸဝ်ႈယေႇသု ပုၼ်ႈတႃႇၸိူဝ်ႉၶိူဝ်းၵဝ်တေလႆႈၸဝ်ႈယေႇသုၼၼ်ႉၼႃႇ မၼ်းၶႃႈၼႆႉဢႃႈ။ တၢင်းဢၼ်သၢၵ်ႈၵၢပ်ႈမၼ်းၼႆႉ တၢင်းဢၼ်သၢၵ်ႈၵၢပ်ႈမၼ်းၼႆႉ ႁႅင်းယႂ်ႇထၢၼ်ႇၼႆႉဢႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇသွၼ်ဢဝ် ႁဝ်းၶႃႈၵေႃႈလူဝ်ႇဝႃႈ ႁတ်းဝႃႈလႆႈၶႃႈၼေႃႈ။ ႁဝ်းၶႃႈလူဝ်ႇၶတ်းၸႂ်ႁတ်းဝႃႈလႆႈ ပုၼ်ႈၸိူဝ်ႉၶိူဝ်းၵဝ် ပုၼ်ႈတႆးၵဝ် ပုၼ်ႈၵူၼ်းမဵဝ်းတႆးႁဝ်း ပုၼ်ႈတႆးတၢင်းၵိၼ်ၸူၼ်ၼၼ်ႉ ၵဝ်ၶၢမ်ႇယၢပ်ႇ ၵဝ်တေၶၢမ်ႇၸုတ်ႉတင်းမူတ်း။ ပိူၼ်ႈၶႂ်ႈဝႃႈၸိူင်ႉဝႃႈ ၶႂ်ႈၸီႉၶႂ်ႈၼႄၸိူင်ႉႁိုဝ် ၶႂ်ႈသမ်ႇမုၵ်ႉၸိူင်ႉႁိုဝ်ၵေႃႈလီ ၶႂ်ႈၵိၼ်ၶႂ်ႈဝႃႈၸိူင်ႉႁိုဝ်ၵေႃႈလီ မၼ်းပဵၼ်သင် ၵဝ်တေၶၢမ်ႇ ၶၢမ်ႇတင်းမူတ်း ပုၼ်ႈတႃႇပီႈၼွင်ႉတႆးၵဝ် တေလႆႈတၢင်းၵိၼ်ၸွတ်ႇ။ ႁဝ်းၶႃႈလူဝ်ႇမီးၸႂ်ၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ လီဢေႃးဝႃႇတ ဢေးၽႅတ်ႉ မၢႆ 3 ၶေႃႈ 1 ၵဝ်ပေႃးလု ဢၼ်ၼႆႉၵေႃႈ ၸဝ်ႈပေႃးလုလၢတ်ႈယဝ်ႉ။ ၸဝ်ႈပေႃးလုလၢတ်ႈထႅင်ႈၶႃႈ ၽူႈတူၵ်းၵႅၼ်ႇၸဝ်ႈယေႇသု မၼ်းပဵၼ်ၵေႃႉတူၵ်းၵႅၼ်ႇ ၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ ၵေႃႉတူၵ်းထွင်ႇ ၶၢမ်ႇပိူၼ်ႈပေႃႉပိူၼ်ႈယုၵ်ႉၼေႃႈ ၶၢမ်ႇပိူၼ်ႈၼိၵ်ႉၸၢၵ်ႈငႅၼ်းသေ ၶၢမ်ႇပိူၼ်ႈမတ်ႉ ၸဝ်ႈပေႃးလု မၼ်းၼႆႉ ၵဝ်ပေႃးလု ၽူႈတူၵ်းၵႅၼ်ႇၸဝ်ႈယေႇသုၶရိၸ်ႈ လႆႈၶၢမ်ႇတူၵ်းၵႅၼ်ႇပုၼ်ႈသူ ၸိူဝ်းဢၼ်ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉဢေႃႈ။ ၼႆႉသမ်ႉ မိူၼ်ၵၼ်တင်းၶေႃႈဢၼ်ႁဝ်းၶႃႈႁၼ်ငိၼ်းၵႂႃႇၼၼ်ႉၼေႃႈ။ ၶေႃႈႁဝ်းၶႃႈငိၼ်းၵႂႃႇၼၼ်ႉ ဝႃႈၸိူင်ႉႁိုဝ်ၼေႃႈ ၵဝ်ႁတ်းၶၢမ်ႇပုၼ်ႈ ၸိူဝ်ႉၶိူဝ်းဢမဵဝ်းၵဝ် ပုၼ်ႈၵူၼ်းၵဝ်။ ၵမ်းၼႆႉ သမ်ႉဝႃႈ ပုၼ်ႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းဝႃႈ ၼႆလႃႈ။ ၸဝ်ႈပေႃးလု ႁတ်းၶၢမ်ႇတူၵ်းၵႅၼ်ႇပုၼ်ႈသူ ၸိူဝ်းဢၼ်ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တေႃႈလႃႈ ပုၼ်ႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၵေႃႈ မၼ်းႁတ်းၶၢမ်ႇပုၼ်ႈၼႃႇ ပီႈၼွင်ႉၶဝ်။ မိူၼ်ၸိူင်ႉၼင်ႇ ဢမေႇရိၵၼ်ႇ ၽူႈပွင်ၵၢၼ်သႃႇသၼႃႇႁဝ်းၶႃႈ မိူင်းဢမေႇရိၵၼ်ႇ ၵူၼ်းဢမေႇရိၵၼ်ႇ ၵူၼ်းၼႃႈပိူၵ်ႇၶဝ် လုၵ်ႉတိူင်းဢမေႇရိၵႃႇလႄႈ မႃးမိူင်းတႆးႁဝ်း မႃးတီႈတႆးႁဝ်း မႃးၶၢမ်ႇယၢပ်ႇၶၢမ်ႇၽိုတ်ႇ တုၵ်ႉၶသင်လႄႈ မႃးႁေႃးတြႃးၶၢမ်ႇသၢၵ်ႈသေႇ လၢတ်ႈၼႄလွင်ႈၸဝ်ႈၵေႇၶျွတ်ႈ ပုၼ်ႈတႆးႁဝ်းၼေႃႈ ႁဵတ်းပၼ်ၵျၢမ်းလိၵ်ႈတႆးၼေႃႈ ႁဵတ်းႁႂ်ႈတႆးႁဝ်း ပေႃးမေႃပိင်ႇၺႃႇၵတ်ႉၶႅၼ်ႇမႃး လဵၵ်းလၢႆးပၢႆးပႄႇ ၼင်ႇႁိုဝ်တႆးႁဝ်းၶႃႈ တေလႆႈၵတ်းယဵၼ်ၶျၢမ်းသႃႇ ၼႂ်းၵျေးၸူးမဵတ်ႉတႃႇၽြႃးပဵၼ်ၸဝ်ႈ တေလႆႈတၢင်းၵႄႈၸဝ်ႈ သြႃႇလူင်ပွင်ၵၢၼ်သႃႇသၼႃႇ ဢမေႇရိၵၼ်ႇၶဝ် မႃးၶၢမ်ႇတၢႆပုၼ်ႈႁဝ်းၶႃႈ။ ၵေႃႈတူၺ်းၶႃႈလႄႈ ပၢႆႁူဝ်သၢင်းၸႅင်ႈ ဢမေႇရိၵၼ်ႇ မီးဝႆႉတီႈသီႇပေႃႉၼေႃႈ မီးဝႆႉတီႈၼမ်ႉၶမ်း မီးၼမ်ၼႃႇၶႃႈ ၵူႈတီႈၼေႃႈ။ ၶဝ်မႃးၸုၼ်ႉဢသၢၵ်ႈၶဝ် ပုၼ်ႈတႆးႁဝ်း ပုၼ်ႈႁဝ်းၶႃႈ ပုၼ်ႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉ ဢမ်ႇၸႂ်ႈၵူၼ်းဢမေႇရိၵၼ်ႇလူး။ ၶဝ်မႃးတၢႆပုၼ်ႈဢမေႇရိၵၼ်ႇမိူင်းတႆး ဢမ်ႇၸႂ်ႈၶႃႈ။ ၶဝ်မႃးၶၢမ်ႇတၢႆပုၼ်ႈတႆးႁဝ်းဢႃႈ။ ၵွပ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ႁဝ်းၵေႃႈလူဝ်ႇမီးတၢင်းဢၼ်ႁတ်းႁၢၼ် တၢင်းဢၼ်ၶၢမ်ႇတုၵ်ႉၶ တၢင်းဢၼ်ၶၢမ်ႇၸုတ်ႉ ပုၼ်ႈတႆးႁဝ်း ၼင်ႇႁိုဝ်တႆးႁဝ်း ပေႃးတေလႆႈၵတ်းယဵၼ်ၶျၢမ်းသႃႇ ႁဝ်းၶႃႈလူဝ်ႇၶုၵ်းၸႂ်လႆႈၶႃႈၼေႃႈ။ သမ်ႉထႅင်ႈ လိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 9 ၶေႃႈ 19 တေႃႇ 23 ၼင်ႇႁိုဝ်တၵ်းယိင်ႈၶႅၼ်းလႆႈၵူၼ်းၼမ်ၼႃႇၸိုင် ၼႆႉပဵၼ်ၸဝ်ႈပေႃးလုလၢတ်ႈၶဝ်ၶႃႈ။ ၸဝ်ႈပေႃးလု မၼ်းၸဝ်ႈဝႃႈလႄႈ ၼင်ႇႁိုဝ်တၵ်းယိင်ႈၶႅၼ်းလႆႈၵူၼ်းၼမ်ၼႃႇၸိုင် ၵဝ်ၶၢမ်ႇပဵၼ်ၶႃႈ ၵဝ်ၶၢမ်ႇပဵၼ်ၶႃႈတီႈၵူၼ်းတင်းသဵင်ႈတင်းလူင်ဢေႃႈ ၼေႃႈ။ ၼင်ႇႁိုဝ်တေလႆႈၵူၼ်းၼမ်ၼႃႇၼၼ်ႉ ၵဝ်ၶၢမ်ႇပဵၼ်ၶႃႈၵူၼ်းတင်းသဵင်ႈတင်းလူင်ဢေႃႈ။ ၼင်ႇႁိုဝ်တၵ်းလႆႈၶဝ်ၸိူဝ်းဢၼ်ဢိင်ပိုင်ႈပိင်ႇၺၢပ်ႈတြႃးၼၼ်ႉၸိုင် ၵဝ်လႆႈပဵၼ်ၸိူဝ်ႉၼင်ႇၵေႃႉဢၼ်ဢိင်ပိုင်ႈပိင်ႇၺၢပ်ႈတြႃးဢေႃႈ။ ၼင်ႇႁိုဝ်တၵ်းလႆႈၶဝ်ၸိူဝ်းဢၼ်ဢမ်ႇမီးပိင်ႇၺၢပ်ႈတြႃးၼၼ်ႉၸိုင် ၵဝ်လႆႈပဵၼ်ၸိူဝ်ႉၼင်ႇၵေႃႉဢၼ်ဢမ်ႇမီးပိင်ႇၺၢပ်ႈတြႃး ၼႂ်းၶဝ်ၸိူဝ်းဢၼ်ဢမ်ႇမီးပိင်ႇၺၢပ်ႈတြႃးၼၼ်ႉဢေႃႈ။ ၼင်ႇႁိုဝ်တၵ်းလႆႈၶဝ်ၸိူဝ်းဢၼ်ႁႅင်းလဵၵ်ႉႁႅင်းၵေႇၼၼ်ႉၸိုင် ၵဝ်ပဵၼ်ၸိူဝ်ႉၼင်ႇၵေႃႉဢၼ်ႁႅင်းလဵၵ်ႉႁႅင်းၵေႇ ၼႂ်းၶဝ်ၸိူဝ်းဢၼ်ႁႅင်းလဵၵ်ႉႁႅင်းၵေႇၼၼ်ႉဢေႃႈ။ ၶေႃႈၵႂၢမ်းၼႆႉၶႃႈ မၼ်းဢယေးယႂ်ႇၼႃႇတႄႉၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇမႃးတွင်းလီလီၶႃႈ သွၼ်ဢဝ်လီလီၶႃႈ ၶႃႈလႆႈႁူႉထွမ်ႇပွင်ႇၼႄ ဢၼၵ်ႉဢထိပ်ႉပႄႇမၼ်းလီၶႃႈ။ ၸဝ်ႈပေႃးလု မၼ်းၶႂ်ႈဝႃႈၸိူင်ႉႁိုဝ် ၼင်ႇႁိုဝ်တေလႆႈၵူၼ်းၼမ်ၼႃႇ ၼင်ႇႁိုဝ်ၵူၼ်းၼမ်ၼႃႇ ပေႃးတေလႆႈတၢင်းဢၼ်ယုမ်ႇမၢတ်ႈ တၢင်းလႆႈၵႄႈၶျွတ်ႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇၼၼ်ႉၸိုင် မၼ်းၶၢမ်ႇပဵၼ်ၶႃႈ မၼ်းၶၢမ်ႇပဵၼ်ၶႃႈၶႃႈဝႃႈ တူၺ်းလႃႈ။ မၼ်း တႄႉမၼ်းၸဝ်ႈပေႃးလုၼႆႉ သေႃးလုၼႆႉ မၼ်းပဵၼ်ႁူဝ်သိုၵ်းလူင်လူး၊ ႁူဝ်သိုၵ်းမီးဢႃႇၼႃႇ မီးၽႃႇဝ မီးငိုၼ်း မီးၶမ်း ၼေႃႈ၊ မၼ်းပဵၼ်ၸိုဝ်ႈသဵင်ယႂ်ႇၶႃႈ ၼေႃႈ။ ၵူၺ်းၵႃႈ မၼ်းၶၢမ်ႇပဵၼ်ၶႃႈဝႃႈ၊ မၼ်းၶၢမ်ႇပဵၼ်ၶႃႈ ပုၼ်ႈတႃႇတေလႆႈၵူၼ်းၼမ်ၼႃႇ။ ႁဝ်းၶႃႈတေဝႃႈလႆႈ ၵဝ်ၶၢမ်ႇပဵၼ်ၶႃႈ။ ၼင်ႇႁိုဝ်ၵူၼ်းတင်းလၢႆ ပေႃးတေလႆႈတၢင်းၵႄႈၶျွတ်ႈၼၼ်ႉၸိုင် ၵဝ်တေၶၢမ်ႇပဵၼ်ၶႃႈ။ ၶေႃႈၵႂၢမ်းၼႆႉၶႃႈ ႁဝ်းၶႃႈလူဝ်ႇတွင်းလီလီ။ ၵဝ်တေၶၢမ်ႇပဵၼ်ၶႃႈ ၶႃႈပိူၼ်ႈ တႃႇတေလႆႈပိူၼ်ႈ။ ၵဝ်တေၶၢမ်ႇပဵၼ်ၶႃႈတႆး တႃႇတေလႆႈတႆး။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ တႃႇတေလႆႈ တႆးႁဝ်းတေလႆႈၵတ်းယဵၼ်ၶျၢမ်းသႃႇၼၼ်ႉၼႃႇ ၼေႃႈ။ သမ်ႉထႅင်ႈ ၼင်ႇႁိုဝ်တေလႆႈ ၶဝ်ၸိူဝ်းဢၼ်ဢိင်ပိုင်ႈပိင်ႇၺၢပ်ႈတြႃး ဢၼ်ဝႃႈၼၼ်ႉ ၶဝ်ၸိူဝ်းဢၼ်ဢိင်ပိုင်ႈပိင်ႇၺၢပ်ႈတြႃး ၸွမ်းပိင်ႇၺၢပ်ႈတြႃးယူႇ ၸွမ်းပိင်ႇၺၢပ်ႈတြႃးၸိူဝ်းၼၼ်ႉၸိုင် မၼ်းၵေႃႈဝႃႈ ၼင်ႇႁိုဝ်တေလႆႈၶဝ်ၸိုင် ၵဝ်ၵေႃႈ ပဵၼ်မိူၼ်ၸိူင်ႉၼင်ႇၶဝ် ဢၼ်ဢိင်ပိုင်ႈပိင်ႇၺၢပ်ႈတြႃး။ ပေႃးမၼ်းၶဝ်ႈၵႂႃႇ တႃႇတေလႆႈႁဵတ်းသႃႇသၼႃႇ ႁေႃးတႃႇတြႃး ၼႂ်းၶဝ်ၸိူဝ်းဢၼ်ဢိင်ပိုင်ႈပိင်ႇၺၢပ်ႈတြႃး ၼႂ်းၶဝ်ၸိူဝ်းဢၼ်ၸွမ်းထုင်းၽိင်ႈပိင်ႇၺၢပ်ႈတြႃးၸိူဝ်းၼၼ်ႉၸိုင် မၼ်းၵေႃႈၵႂႃႇမိူၼ်ၸိူင်ႉၼင်ႇ ၵေႃႉဢၼ်မီးပိင်ႇၺၢပ်ႈတြႃးမိူၼ်ၶဝ်။ ၵမ်းႁဝ်းၶႃႈသွၼ်လီလီ ႁဵတ်းသင်မၼ်းဝႃႈၸိူင်ႉၼႆ။ သမ်ႉထႅင်ႈ ၼင်ႇႁိုဝ်တေလႆႈ ၶဝ်ၸိူဝ်းဢၼ်ဢမ်ႇမီးပိင်ႇၺၢပ်ႈတြႃး ပိင်ႇၺၢပ်ႈတြႃး ႁဝ်းဢမ်ႇၸွမ်းယဝ်ႉ ႁဝ်းဢမ်ႇမီးယဝ်ႉ ပိင်ႇၺၢပ်ႈတြႃးၼႆႉ ထူၼ်ႈယဝ်ႉမူတ်းယဝ်ႉၼေႃႈ ႁဝ်းဢမ်ႇၸွမ်းပိင်ႇၺၢပ်ႈတြႃး ပဵၼ်ၵျေးၸူးၽြႃး ႁဝ်းတေၸွမ်း။ ပေႃးၼင်ႇႁိုဝ်တေလႆႈ ၶဝ်ၸိူဝ်းဢမ်ႇမီးပိင်ႇၺၢပ်ႈတြႃးၼၼ်ႉၵေႃႈ ၵဝ်ၵေႃႈ မိူၼ်ၸိူင်ႉၼင်ႇ ၵေႃႉဢၼ်ဢမ်ႇမီးပိင်ႇၺၢပ်ႈတြႃးယဝ်ႉဢႃႈ။ မၼ်းၵေႃႈ ပေႃးၵႂႃႇၼႂ်းၵူၼ်းပိင်ႇၺၢပ်ႈတြႃးၵေႃႈ ၵႂႃႇမိူၼ်ၸိူင်ႉၼင်ႇ ၵူၼ်းဢၼ်မီးပိင်ႇၺၢပ်ႈတြႃး။ ပေႃးၵႂႃႇၼႂ်းၶဝ်ၸိူဝ်းဢမ်ႇမီးပိင်ႇၺၢပ်ႈတြႃးၼၼ်ႉၵေႃႈ မၼ်းၵေႃႈပဵၼ်ၵေႃႉဢၼ်ဢမ်ႇမီးပိင်ႇၺၢပ်ႈတြႃးယဝ်ႉ။ ႁဵတ်းသင်မၼ်းၵေႃႈႁဵတ်းၸိူင်ႉၼၼ်ၼႃႇ။ ၼင်ႇ ၼင်ႇႁိုဝ်တေလႆႈ ၶဝ်ၸိူဝ်းႁႅင်းလိၵ်ႈႁႅင်းၵေႇၼၼ်ႉၵေႃႈ ၵဝ်ပဵၼ်ၸိူင်ႉၼင်ႇ ၵေႃႉဢၼ်ႁႅင်းလိၵ်ႈႁႅင်းၵေႇ။ ၼင်ႇႁိုဝ်တေလႆႈ ၵေႃႉဢၼ်ႁႅင်းလိၵ်ႈႁႅင်းၵေႇၼၼ်ႉ ၵဝ်ၵေႃႈမိူၼ်ၸိူင်ႉၼင်ႇ ၵူၼ်းဢၼ်ႁႅင်းလိၵ်ႈႁႅင်းၵေႇ။ မၼ်းၶႂ်ႈဝႃႈၸိူင်ႉႁိုဝ်ၵေႃႈ ၶႃႈလဵပ်ႈႁဵၼ်းတူၺ်းၶႃႈ ၼႂ်းၶွမ်ႇမႅၼ်ႇထရီႇၸိူဝ်းၼႆႉ ၼႂ်းပိူၼ်ႈလၢတ်ႈဝႆႉၸိူဝ်းၼၼ်ႉ ၶဝ်သွၼ်ဝႆႉၸိူင်ႉ ၶႂ်ႈဝႃႈပွင်ႇသင်။ မၼ်းၶႂ်ႈဝႃႈပွင်ႇဝႃႈ ၸဝ်ႈပေႃးလုၼႆႉၸိုင် ၼေႃႈ ၼင်ႇႁိုဝ်ပိူၼ်ႈတၢင်ႇၵေႃႉ ပေႃးတေလႆႈတၢင်းၵႄႇၶျွတ်ႈၼၼ်ႉၸိုင် မၼ်းၶၢမ်ႇၵူႈၸိူဝ်ႉၵူႈမဵဝ်း မၼ်းၶဝ်ႈၵူႈတီႈၵူႈလႅၼ် မၼ်းပဵၼ်ၵူႈၸိူဝ်ႉၵူႈမဵဝ်း ဝႃႈၸိူင်ႉၼၼ်ၶႃႈ။ ႁဝ်းၶႃႈတေသွၼ်ဢဝ်ၸိုင် ႁဝ်းၶႃႈတူၺ်းၶႃႈ ဢုပမႃႇပုင်ႇတႅၵ်ႈမၼ်း ပေႃးႁဝ်းၶႃႈတေၵႂႃႇႁေႃးမွၵ်ႇလၢတ်ႈၶၢဝ်ႇငၢဝ်းတၢင်းသိုဝ်ႈပဵဝ် တၢင်းၵႄႇၶျွတ်ႈၸဝ်ႈယေႇသု တီႈၵူၼ်းၸဝ်ႈႁႆႈၸဝ်ႈၼႃး တီႈၵူၼ်းၸဝ်ႈႁႆႈၸဝ်ႈၼႃးၸိုင် ႁဝ်းၶႃႈတေလႆႈၵႂႃႇမိူၼ်ၸိူင်ႉၼင်ႇ ၸဝ်ႈႁႆႈၸဝ်ႈၼႃးၵေႃႉၼိုင်ႈ။ ႁဝ်းလူဝ်ႇသွၼ်ဢဝ်လီၶႃႈ။ ၼႆႉပဵၼ် the strategy of mission. ၼင်ႇႁိုဝ်ႁဝ်းၶႃႈတေႁဵတ်းမီႇသျိၼ်ႇ ဢၼ်ဝႃႈ ဢေးဝုၼ်ႇၵေႇလိၼၼ်ႉၸိုင် ပေႃးတေၵႂႃႇႁဵတ်းဢေးဝုၼ်ႇၵေႇလိ ၵႃႈၼႂ်းၵူၼ်းၸိူဝ်းဢၼ်ႁဵတ်းႁႆႈႁဵတ်းၼႃးၸိုင် မႂ်းတေလႆႈၵႂႃႇၼႂ်းၶဝ် မိူၼ်ၸိူင်ႉၼင်ႇ ၵူၼ်းဢၼ်ႁဵတ်းႁႆႈႁဵတ်းၼႃးၵေႃႉၼိုင်ႈ။ ယႃႇပေၵႂႃႇၶႃႈၼႃႈ၊ မိူၼ်ၼင်ႇ တွင်းလီလီၶႃႈ မၼ်းၸင်ႇတေပဵၼ်လႆႈ။ မိူၼ်ၸိူင်ႉၼင်ႇ ပိူၼ်ႈလုင်းၶူဝ်းယွၵ်ႇၶူဝ်းၶၢတ်ႇၼေႃႈ၊ ပိူၼ်ႈႁဵတ်းၵၢၼ်ၼႂ်းႁႆႈၼႂ်းၼႃးၼေႃႈ၊ ထၼ်ႇၼၼ်ႉၼေႃႈ ၵူၼ်းႁိူဝ်ႇလႆၶႆႈယွႆႈၼေႃႈ လႆႈလႅတ်ႇလႆႈလူမ်းလႆႈၽူၼ်ၼေႃႈ လုင်းၶူဝ်းယွၵ်ႇၶူဝ်းၶၢတ်ႇႁေလႄႈ ႁဵတ်းၵၢၼ်ၼၼ်ႉ ႁဝ်းၶႃႈတေလုင်းၶူဝ်းၶႅမ်ႉၶႅမ်ႉလႅမ်ႈလႅမ်ႈ ၵႅၵ်ႉၵႅၵ်ႉၼႃႈၼႃႈလူင်းႁေ ပႃးၼႅတ်ႉထၢႆႇလူင်းႁေလႄႈ ၼႃႈၶူဝ်းလိူမ်ႈလိူမ်ႈ မႅပ်ႈမႅပ်ႈယၢတ်ႈယၢတ်ႈလူင်းလႄႈ ဢေႃႈလူဝ်း မိူၼ်ၸဝ်ႈမိူၼ်ၶုၼ်လႄႈ ၸွင်ႇႁဝ်းၶႃႈတေၶဝ်ႈၵႂႃႇလႄႈ ၵႂႃႇႁေႃးတြႃးပၼ်ၶဝ် ၸွင်ႇၶဝ်တေႁပ်ႉႁဝ်း ၸွင်ႇၶဝ်တေထွမ်ႇႁဝ်း။ ႁဝ်းဢမ်ႇၸႂ်ႈၶဝ်လူး၊ ႁဝ်းဢမ်ႇမိူၼ်ၶဝ်လူး။ ပိူၼ်ႈတေဝႃႈ ၵေႃႉၼႆႉ မၼ်းဢမ်ႇၸႂ်ႈၵူၼ်းႁဝ်း၊ မၼ်းဢမ်ႇမိူၼ်ႁဝ်း။ ဢၼ်မၼ်းႁေႃးၼၼ်ႉတႄႉ မၼ်းမၢၵ်ႈမီးလီပဵၼ်လူး၊ မၼ်းတေႁေႃးယူႇ။ ႁဝ်းၼႆႉ ယၢပ်ႇၽၢၼ်လူး၊ ႁဝ်းၸင်ႇဢမ်ႇၸၢင်ႈႁပ်ႉဢဝ်။ မၼ်းတေပဵၼ်ၸိူင်ႉၼၼ်။ ဢၼ်ၼႆႉ မီႇသျိၼ်ႇ သထရႅတ်ႉတၵျီႇ။ ပေႃးတေၵႂႃႇၼႂ်းၸဝ်ႈႁႆႈၸဝ်ႈၼႃးၵေႃႈ မႂ်းလူဝ်ႇပဵၼ်မိူၼ်ၸိူင်ႉၼင်ႇ ၵူၼ်းၸဝ်ႈႁႆႈၸဝ်ႈၼႃး။ ပိၵ်ႉသမ်ႉဝႃႈ မႂ်းဢမ်ႇၸႂ်ႈၵူၼ်းၸဝ်ႈႁႆႈၸဝ်ႈၼႃးသေၵေႃႈ မႂ်းတေလႆႈမိူၼ်ၸိူင်ႉၼင်ႇ ၵူၼ်းၸဝ်ႈႁႆႈၸဝ်ႈၼႃးလႄႈၵႂႃႇ။ ပေႃးမႂ်းတေၵႂႃႇႁေႃးမွၵ်ႇလၢတ်ႈၶၢဝ်ႇငၢဝ်းတၢင်းသိုဝ်ႈပျေႃႇတီႈ ၵူၼ်းမၢၵ်ႈၵူၼ်းမီး သထေးသၸွႆႇလူင် ၵူၼ်းမၢၵ်ႈၵူၼ်းမီး သထေးသၸွႆႇၼၼ်ႉ ပေႃးႁဝ်းၶႃႈတေၵႂႃႇႁေႃး တေၵႂႃႇလၢတ်ႈတၢင်းၵႄႇၶျွတ်ႈၵေႃႈ ႁဝ်းၶႃႈသမ်ႉယူႇမိူၼ်ၸိူင်ႉၼင်ႇ ၵူၼ်းၽၢၼ်ၵူၼ်းယွၵ်ႇ ႁဝ်းၶႃႈတေလုင်းၶူဝ်းယွၵ်ႇၶူဝ်းၶၢတ်ႇထိုင်လႄႈ ၼေႃႈ မိူၼ်ၸိူင်ႉၼၼ်လႄႈ ၵႂႃႇႁေႃးပၼ် သထေးလူင်ၸိူဝ်းၼၼ်ႉ ၶဝ်ၵေႃႈဢမ်ႇထွမ်ႇႁဝ်း ၶဝ်ၵေႃႈဢမ်ႇႁပ်ႉႁဝ်း ၶဝ်ၵေႃႈဢမ်ႇဢဝ်ႁဝ်း ၶဝ်ယင်းတေႁိုပ်ႈႁဝ်းၵႂႃႇၼေႃႈ ၼေႃႈ။ ပေႃးႁဝ်းၵႂႃႇၸိူင်ႉၼၼ် ဢမ်ႇၵႂႃႇလႆႈ ဢမ်ႇၶဝ်ႈလႆႈၶႃႈ ဢမ်ႇၶဝ်ႈလႆႈၼႂ်းပၢင်ၶဝ်ၶႃႈ။ ပေႃးႁဝ်းၶႃႈတေၵႂႃႇၶဝ်ႈၼႂ်းပၢင်ၵူၼ်းမၢၵ်ႈၵူၼ်းမီးၼၼ်ႉၸိုင် ႁဝ်းၶႃႈၵေႃႈတေလႆႈၵႂႃႇမိူၼ်ၸိူင်ႉၼင်ႇၵူၼ်းမၢၵ်ႈၵူၼ်းမီး။ ပိၵ်ႉသမ်ႉႁဝ်းၶႃႈဢမ်ႇမၢၵ်ႈမီး ၵူၺ်းၵႃႈ ႁဝ်းၶႃႈတေလႆႈၵႂႃႇမိူၼ်ၸိူင်ႉၼင်ႇၵူၼ်းမၢၵ်ႈၵူၼ်းမီးၵေႃႉၼိုင်ႈ။ ႁဝ်းၶႃႈတေလႆႈလၢတ်ႈတေႃႇၶဝ် မိူၼ်ၸိူင်ႉၼင်ႇၵူၼ်းမၢၵ်ႈၵူၼ်းမီးၵေႃႉၼိုင်ႈ။ ဢၼ်ၼႆႉ ၼႄလၢႆးမၼ်း ၼေႃႈ ႁဝ်းၶႃႈတေလႆႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈတေလႆႈၵႂႃႇ ႁေႃးမွၵ်ႇတႃႇတြႃး တၢင်းၵႄႇၶျွတ်ႈတီႈ ၶီႈလဝ်ႈၶီႈယႃႈၼႆႉၼႃႇ ၶီႈလဝ်ႈၶီႈယႃႈ တေၵႂႃႇဢမ်ႇၵႂႃႇ ၶီႈလဝ်ႈလူင်ဢမ်ႇၵႂႃႇ ႁဝ်းၶႃႈဢမ်ႇလူဝ်ႇၸွမ်း ႁဝ်းၶႃႈဢမ်ႇလူဝ်ႇမႃးႁွင်ႉႁဝ်း ၶီႈယႃႈလူင် ႁဝ်းၶႃႈဢမ်ႇလူဝ်ႇၵႂႃႇ ႁဝ်းၶႃႈ ၶဝ်ၵေႃႈဢမ်ႇလူဝ်ႇမႃး ႁဝ်းၶႃႈဢမ်ႇႁပ်ႉၶဝ် ႁဝ်းၶႃႈဢမ်ႇႁပ်ႉ ႁဵတ်းၸိူင်ႉၼၼ် ႁဝ်းၶႃႈဢမ်ႇၸၢင်ႈၵႄႇၶျွတ်ႈဢဝ်ၶဝ်ၶႃႈ ၼေႃႈ။ ၶီႈလဝ်ႈၶီႈယႃႈၵေႃႈ ႁဝ်းၶႃႈဢမ်ႇၸၢင်ႈၵႄႇၶျွတ်ႈဢဝ် ၵွပ်ႈပိူဝ်ႈသင် ႁဝ်းၶႃႈဝႃႈၶဝ်ၸိူဝ်းၼႆႉပဵၼ်ၶီႈလဝ်ႈၶီႈယႃႈ ႁဝ်းၶႃႈဢမ်ႇႁပ်ႉဢမ်ႇဢဝ် ႁဝ်းၶႃႈဢမ်ႇႁဵတ်းၵေႃႉၶဝ်။ ႁဝ်းၶႃႈၵိူင်းပႅတ်ႈၶဝ်ဝႆႉ။ ပေႃးႁဵတ်းၸိူင်ႉၼႆ ႁဝ်းၶႃႈဢမ်ႇၸၢင်ႈၵႂႃႇႁေႃးတြႃး။ ၵူၺ်းၵႃႈ ပေႃးဝႃႈႁဝ်းၶႃႈၵႂႃႇတီႈၶဝ် ဢမ်ႇၸႂ်ႈဝႃႈႁဝ်းၶႃႈတေလႆႈၵႂႃႇသူႇယႃႈမဝ်းလဝ်ႈၸွမ်းၶဝ်၊ ဢမ်ႇၸႂ်ႈဝႃႈႁဝ်းၶႃႈလူဝ်ႇၵႂႃႇႁဵတ်း ၵူၼ်းၸပ်းယႃႈ ၵူၼ်းၸပ်းလဝ်ႈမိူၼ်ၶဝ် ဢမ်ႇၸႂ်ႈ။ ႁဝ်းၶႃႈၵႂႃႇလူႇၼႂ်းၶဝ် မိူၼ်ၶဝ်၊ ႁဝ်းၶႃႈၵႂႃႇမိူၼ်ၶဝ်ၵူၺ်းၶႃႈ။ ႁဝ်းၶႃႈဢမ်ႇၸႂ်ႈဝႃႈႁဝ်းၶႃႈၵႂႃႇ ၼေႃႈ ႁႂ်ႈလႆႈႁဵတ်းမိူၼ်ၼင်ႇၶဝ်ႁဵတ်းၼၼ်ႉၼႃႇ ၼေႃႈ။ ႁဝ်းၶႃႈလႆႈၵႂႃႇမိူၼ်ၶဝ်ၵူၺ်း မိူၼ်ၶဝ်ၵူၺ်း။ ၸဝ်ႈယေႇသုၵႂႃႇႁဵတ်းတႆးၵေႃႉၽႃႇရိသႄးလူး။ ၸဝ်ႈယေႇသုၵႂႃႇတီႈၵူၼ်းၽႃႇရိသႄး ၵိၼ်ၶဝ်ႈၵုမ်းၵၼ်တင်းၽႃႇရိသႄး။ ၸဝ်ႈယေႇသုႁေႃးမွၵ်ႇလၢတ်ႈတြႃး ၼေႃႈ သမ်ႇမႃႇတြႃး ပုၼ်ႈသႃႇရိ ၽႃႇရိသႄး၊ ပိူၼ်ႈၸင်းၽႃႇရိသႄး၊ ပိူၼ်ႈႁဵတ်းၵေႃႉႁဵတ်းသႄႈၽႃႇရိသႄး ၼေႃႈ။ ၵူၺ်းၵႃႈ ၸဝ်ႈယေႇသုၵႂႃႇႁဵတ်းၵေႃႉႁဵတ်းၶိူဝ်းၶဝ်။ ၸဝ်ႈယေႇသု မၼ်းၸဝ်ႈ ဢမ်ႇၸႂ်ႈၽႃႇရိသႄး၊ ၵူၺ်းၵႃႈ မၼ်းၸဝ်ႈၵႂႃႇသေလႄႈ ႁဵတ်းၵေႃႉႁဵတ်းသႄႈ တႃႇတေၵႄႇသႄႇၶျွတ်ႈဢဝ်ၶဝ်။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇႁူႉဝႃႈ ႁဝ်းၶႃႈဢမ်ႇၵိူင်းၽႂ် ဢမ်ႇလူဝ်ႇၵိူင်းၽႂ်ၶႃႈ။ ႁဝ်းၶႃႈလူဝ်ႇႁူႉလွင်ႈၵၼ်ဝႃႈ ႁဝ်းၶႃႈတေၵႂႃႇတီႈၽႂ်။ ပေႃးႁဝ်းၶႃႈတေၵႂႃႇတီႈၼၼ်ႈၸိုင် ႁဝ်းၶႃႈလူဝ်ႇမိူၼ်တီႈၼၼ်ႈ။ ႁဝ်းၶႃႈတေၵႂႃႇႁဵတ်းသႃႇသၼႃႇတီႈၵူၼ်းၸိူဝ်းၼၼ်ႉဝႃႈၼႆၸိုင် ႁဝ်းၶႃႈတေလူဝ်ႇၵႂႃႇမိူၼ်ၵူၼ်းၸိူဝ်းၼၼ်ႉ။ ဢၼ်ၼႆႉၶႃႈ ဢယေးယႂ်ႇၶႃႈ ၼေႃႈ။ ႁဝ်းၶႃႈ ပေႃးႁဝ်းၶႃႈမိူၼ်ၶဝ် ပေႃးၶဝ်ဢမ်ႇႁပ်ႉႁဝ်းၼႆၵေႃႈ ဢမ်ႇပဵၼ်လႆႈၶႃႈ ၵၢၼ်သႃႇသၼႃႇၼႆႉ။ ဢၼ်ၼႆႉၶႃႈ ၵွပ်ႈပိူဝ်ႈသင် 1 ၵေႃးရိၼ်ႇထု ပေႃးတေၽတ်းတူၺ်း ၵေႃးရိၼ်ႇထု လဵဝ်ဢဝ်ဝႃႈ ၵေႃးရိၼ်ႇထု ၼေႃႈ 1 ၼေႃႈ တုတိယ ၽိုၼ်တုတိယ ၽိုၼ်ပထမတႄႉ ႁဝ်းၶႃႈလႆႈႁၼ် မၼ်းမီးပျႃႉသၼႃႇၼမ်ၶႃႈ ၼႂ်းၵူၼ်းၵေႃးရိၼ်ႇထုၼႆႉ ၼႂ်းၸိူဝ်းၸဝ်ႈၵေႃးရိၼ်ႇထုၼႆႉ ၵွပ်ႈပိူဝ်ႈၼႆ ၸဝ်ႈပေႃးလု ၸင်ႇလႆႈပၼ်သတိၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇသွၼ်ဢဝ်လီၶႃႈ ၸွမ်းထႅင်ႈ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 14 ၶေႃႈ 23 ၶဝ်ၶၢၼ်းဝႆႉၶႃႈ ၶဝ်ၶၢၼ်းဝႆႉ ၵူၼ်းဢၼ်ဢုပ်ႉၸိူဝ်းၸဝ်ႈ ၼႂ်းၸိူဝ်းၸဝ်ႈၼၼ်ႉ ၵူႈၸိူဝ်းၸဝ်ႈယဝ်ႉ ၸင်ႇဢွၼ်ၵၼ်ၵမ်တၢင်းၵိၼ် သူးတွင်းပရၢတ်ႉထၼႃႇသေလႄႈ ၶဝ်ဢဝ်ၶဝ်ဢၢပ်ႈၵႃႈၼႂ်းမိုဝ်းၽြႃးပဵၼ်ၸဝ်ႈ ဢၼ်ၶဝ်ယုမ်ႇမၢတ်ႈၼၼ်ႉၼေႃႈ။ ၼႆႉပဵၼ်မိူဝ်ႈဢၼ်ၶဝ်လိူၵ်ႈၵဵပ်းဢဝ် ၽူႈဢၼ်တေဢုပ်ႉၸိူဝ်းၸဝ်ႈၼၼ်ႉၼႃႇ ဢၼ်ႁဝ်းၶႃႈႁွင်ႉဝႃႈ တေႃႈလဵဝ်ၼႆႉဝႃႈ သြႃႇဢုပ်ႉၸိူဝ်းၸဝ်ႈ။ မိူဝ်ႈဢၼ်ၶဝ်တေၶၢၼ်း ၼေႃႈ ၵေႃႉဢၼ်တေလႆႈႁဵတ်းသြႃႇဢုပ်ႉၸိူဝ်းၸဝ်ႈ ၼႂ်းၸိူဝ်းၸဝ်ႈၼၼ်ႉၸိုင်ဝႃႈ ၶဝ်ဢွၼ်ၵၼ်ၵမ်တၢင်းၵိၼ် သူးတွင်းပရၢတ်ႉထၼႃႇသေလႄႈ သူးတွင်းပရၢတ်ႉထၼႃႇသေလႄႈ ဢဝ်ႁဵတ်းသင် ဢဝ်ၶဝ်ဢၢပ်ႈၵႃႈၼႂ်းမိုဝ်းၽြႃးပဵၼ်ၸဝ်ႈၶဝ်ဢႃႈ ပီႈၼွင်ႉၶဝ်။ ဢဝ်သြႃႇဢုပ်ႉၸိူဝ်းၸဝ်ႈသေလႄႈ ဢၢပ်ႈပၼ်ၵႃႈၼႂ်းမိုဝ်းၽြႃးပဵၼ်ၸဝ်ႈဢႃႈ။ ဢၢပ်ႈဝၢင်းပၼ်ၽြႃးပဵၼ်ၸဝ်ႈဢႃႈ။ မိူဝ်ႈၼႆႉ တေႃႈလဵဝ်မိူဝ်ႈၼႆႉ ႁဝ်းၶႃႈ မၢင်ၵေႃႉၵေႃႈ ယၢမ်ႈႁူႉၽိတ်း မိူၼ်ၼင်ႇဝႃႈ ordination လႅတ်ႉတိၼ်ႇ မင်ႇၵလႃႇ ဢေႃႈ မင်ႇၵလႃႇတၢင်မိုဝ်း ဢဝ်မင်ႇၵလႃႇတၢင်မိုဝ်း ႁႂ်ႈလႆႈပဵၼ်သြႃႇဢုပ်ႉၸိူဝ်းၸဝ်ႈမႃး မိူၼ်ၸိူင်ႉၼင်ႇပၼ်ဢရႃႇ ဢရႃႇ ႁႂ်ႈလႆႈပဵၼ်သြႃႇဢုပ်ႉၸိူဝ်းၸဝ်ႈ မိူၼ်ၸိူင်ႉၼင်ႇပၼ်ပႃႇဝႃႇ မိူၼ်ၸိူင်ႉၼင်ႇပၼ်ဢႃႇၼႃႇ မၼ်းၵေႃႈပဵၼ်ၸိူင်ႉၼၼ် ဢမ်ႇၸႂ်ႈၶႃႈ။ မၼ်းၸင်ႇဝႃႈ ပၼ်ဢႃႇၼႃႇ ပၼ်ပႃႇဝႃႇ ၼေႃႈ တီႈမၼ်း ၼေႃႈ ပဵၼ်တၢင်းဢၼ်သၢၵ်ႈၵၢပ်ႈပၼ်ၽြႃးပဵၼ်ၸဝ်ႈၶႃႈ။ တၢင်မိုဝ်းသူးတွင်းပုၼ်ႈမၼ်းၼၼ်ႉၸိုင် ဢဝ်မၼ်းဢၢပ်ႈပၼ်ၽြႃးပဵၼ်ၸဝ်ႈၶႃႈ ၼေႃႈ။ ဢဝ်သြႃႇၵေႃႉၼႆႉ ဢၢပ်ႈပၼ်တီႈၽြႃးပဵၼ်ၸဝ်ႈ ႁႂ်ႈမၼ်းလႆႈပဵၼ်သြႃႇဢုပ်ႉၸိူဝ်းၸဝ်ႈ တႃႇတေလႆႈတူၺ်းၸိူဝ်းၸဝ်ႈ ၼေႃႈ တႃႇတေလႆႈလဵင်ႉလူသူး ဢၼ်မီးၼႂ်းၸိူဝ်းၸဝ်ႈၼၼ်ႉၶႃႈ။ ဢၼ်ၼႆႉ ႁဝ်းၶႃႈတွင်းလီလီ ဢဝ်ဢၢပ်ႈၵႃႈၼႂ်းမိုဝ်းၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ် သမ်ႉထႅင်ႈၼေႃႈ။ လိၵ်ႈဢွင်ႇဝႃႇတႃႇ ပေႇတရု ၽိုၼ်ပထမ မၢႆ 4 ၶေႃႈ 19 ပိူဝ်ႈၼႆလႄႈ ႁႂ်ႈၶဝ်ၸိူဝ်းဢၼ်လႆႈၶၢမ်ႇၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ဢွၼ်ၵၼ်သၢၵ်ႈၵၢပ်ႈတီႈၽြႃးပဵၼ်ၸဝ်ႈ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်ၼၼ်ႉလႄႈ ဢွၼ်ၵၼ်သိုပ်ႇၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်းတႃႉ။ ၶေႃႈၵႂၢမ်းၼႆႉၵေႃႈ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ ႁဝ်းၶႃႈၸွမ်းဢလူဝ်ႇၽြႃးပဵၼ်ၸဝ်ႈ တေလႆႈၶၢမ်ႇၸွမ်းဢလူဝ်ႇၽြႃးပဵၼ်ၸဝ်ႈ တေလႆႈပဵၼ်ၵေႃႉသၢၵ်ႈၵၢပ်ႈတီႈၽြႃးပဵၼ်ၸဝ်ႈ ၼေႃႈ သၢၵ်ႈၵၢပ်ႈသေ ၸူဝ်ႈၸႂ်ဢသၢၵ်ႈႁဝ်းၶႃႈ ႁဝ်းၶႃႈတေလႆႈသၢၵ်ႈလိပ်း ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်ၸွမ်းဢလူဝ်ႇၸဝ်ႈ ၽြႃးပဵၼ်ၸဝ်ႈ တပႄးၸဝ်ႈ ဢၼ်ၼႆႉၼေႃႈ ဢွၼ်ၵၼ်သၢၵ်ႈၵၢပ်ႈတီႈၽြႃးပဵၼ်ၸဝ်ႈ ၼေႃႈ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ၵူႈၵေႃႉၵူႈၵူၼ်းၶႃႈဝႃႈ တီႈသုတ်းမၼ်း တီႈသုတ်းမၼ်း ၼေႃႈ လိၵ်ႈဢွင်ႇဝႃႇတႃႇ တိမေႃးသေႇ ၽိုၼ်တုတိယ မၢႆ 4 ၶေႃႈ 7 တီႈဝႃႈၸိူင်ႉႁိုဝ် ၵဝ်ႁဵတ်းတၢင်းဢၼ်တိုၵ်းတေႃး ဢၼ်လီဢၼ်ငၢမ်းယဝ်ႉယဝ်ႉ ၵဝ်ၶုၼ်လႅၼ်ႈသဵၼ်ႈတၢင်းဢၼ်ၵဝ်တၵ်းလႆႈၶုၼ်လႅၼ်ႈၼၼ်ႉ တေႃႇထိုင်ႁွတ်ႈတီႈသုတ်းတီႈၵွႆယဝ်ႉယဝ်ႉ ၵဝ်ပႂ်ႉၸွမ်းတြႃးတၢင်းယုမ်ႇမၢတ်ႈၼၼ်ႉယဝ်ႉယဝ်ႉ ယဝ်ႉယဝ်ႉ ပီႈၼွင်ႉၶဝ် ယဝ်ႉယဝ်ႉ တၢင်းဢၼ်သၢၵ်ႈၵၢပ်ႈၼၼ်ႉၸိုင် ႁႂ်ႈလႆႈသၢၵ်ႈၵၢပ်ႈ တေႃႇပူႇသုတ်း ပူႇသိုင်ႇ ပတိုၵ်ႉ ပူႇသုတ်း ႁဝ်းၶႃႈတေလႆႈဝႃႈ ယဝ်ႉယဝ်ႉ။ တၢင်းဢၼ်ၵဝ်ပဵၼ်တပႄးၸဝ်ႈၼၼ်ႉၸိုင် ၸိူဝ်ႉၼင်ႇဢၼ်ၵဝ်ထုၵ်ႇလီႁဵတ်းၼၼ်ႉ ၵဝ်ႁဵတ်းယဝ်ႉယဝ်ႉ ၼေႃႈ။ ၸိူဝ်ႉၼင်ႇဢၼ်လႆႈၶၢမ်ႇတၢင်းဢၼ်ၸဝ်ႈယေႇသုၸႂ်ႉသွႆဝႃႈ ဢမူႉတေႃႇသင်ႇ ၵေႃႉဢၼ်ႁဵတ်းၵၢၼ်ၸဝ်ႈယေႇသု ၼေႃႈ၊ ၵေႃႉဢၼ်ပွင်ၵၢၼ်ၸဝ်ႈယေႇသုၼၼ်ႉၼေႃႈ ၵဝ်ႁဵတ်းယဝ်ႉယဝ်ႉ။ ၸဝ်ႈပေႃးလုဝႃႈ ၵဝ်တိုၵ်းတေႃးဢၼ်လီဢၼ်ငၢမ်းယဝ်ႉယဝ်ႉ။ ၸိူဝ်ႉၼင်ႇဢၼ်ႁဝ်းၶႃႈတေလႆႈတိုၵ်းတေႃး ဢၼ်လီဢၼ်ငၢမ်းၶႃႈ။ တၢင်းဢၼ်တိုၵ်းတေႃးၼၼ်ႉ တေလႆႈတိုၵ်းတေႃးတေႃႇပေႃးယဝ်ႉ။ ႁဝ်းၶုၼ်လႅၼ်သဵၼ်ႈတၢင်း ၶုၼ်လႅၼ်သဵၼ်ႈတၢင်း လေႃးၵီႇလေႃးၵႃႉၼႆႉၵေႃႈ တေလႆႈႁွတ်ႈထိုင် တီႈသုတ်းတီႈၵွႆယဝ်ႉယဝ်ႉ။ ၶုၼ်လႅၼ်တေႁႂ်ႈလႆႈတိုၵ်းၶႃႈ ၼေႃႈ၊ တေႁႂ်ႈလႆႈတိုၵ်း တေလႆႈသုတ်းတီႈၵွႆ တီႈသုတ်းတီႈၵွႆယဝ်ႉယဝ်ႉ တေလႆႈဝႃႈ ၼေႃႈ။ ႁဝ်းၶႃႈတေလႆႈဝႃႈ ၵဝ်ပႂ်ႉၸွမ်းတြႃးတၢင်းယုမ်ႇမၢတ်ႈၼၼ်ႉ ယဝ်ႉယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် မိူဝ်ႈၼႆႉ ႁဝ်းၶႃႈသွၼ်ဢဝ် ၸူဝ်ႈတႃႇဢသၢၵ်ႈႁဝ်းၶႃႈ၊ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈယေႇသု တေလႆႈဝႃႈ ႁဝ်းၶႃႈတေလႆႈမီးၵတိသဵတ်ႈၸႃႇ ပႂ်ႉသဵတ်ႈၸႃႇၸဝ်ႈယေႇသု။ ၸိူဝ်ႉၼင်ႇၸဝ်ႈယေႇသုမီးလူႇတီႈႁဝ်းၶႃႈၼၼ်ႉ ႁဝ်းၶႃႈတေႁဵတ်းၸွမ်း ထွမ်ႇဢဝ်ႁဵတ်းၸွမ်း တေႃႇပေႃးသုတ်းပေႃးသဵင်ႈ တေႃႇပေႃးယဝ်ႉၶႃႈ ၼေႃႈ။ ႁႂ်ႈတၢင်းယုမ်ႇမၢတ်ႈႁဝ်းၶႃႈ တႄႇမၼ်ႈ တေႃႇပေႃးယဝ်ႉသေၵမ်း ဝၼ်းၼႆႉ ႁႂ်ႈလႆႈပၼ်ႁႅင်း တီႈပီႈၼွင်ႉႁဝ်းၶႃႈ ယိၼ်းၼင်ႇၶႃႈ။ ဢႃႇမဵၼ်ႇ။